ၶႃႈ မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း တီႈဢွၼ်ႇဢူၺ်းၵေႃႉၶဝ် မႃးႁဵတ်း မႃးတႅင်ႇတီႇၸေႇၼႆႉၶႃႈၼေႃႈ၊ မႃးတႅင်ႇဢႅပ်ႉၾႅၵ်ႉတီႇၸေႇ တီႈၼႂ်းဢႅပ်ႉ AVEE ၼႆႉၶႃႈၼေႃႈ၊ တီႈၼႂ်းဢႅပ်ႉဢၼ်ၼႆႉၶႃႈ၊ တီႈၼႂ်းဢႅပ်ႉဢၼ်ၼႆႉၶႃႈၼေႃႈ၊ ၼႆႉၶႃႈ။ ဢူၺ်းၵေႃႉၶဝ် ၸိူဝ်းဢၼ်ပႆႇမီးၼၼ်ႉၼႆႉၶႃႈၼေႃႈ၊ လူတ်ႇဢဝ်လႆႈမႃးၼႂ်း ပလေးသတူဝ်း ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ သူင်ႇဢဝ်တီႈဢူၺ်းၵေႃႉ ၸိူဝ်းဢၼ်မီးၼၼ်ႉၵေႃႈလႆႈၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ် တီႈၼႂ်းၼႃႈၼိုင်ႈၼႆႉၶႃႈၼေႃႈ၊ ၼႃႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႃႈၼႆႉၶႃႈၼေႃႈ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ် ႁႂ်ႈၵႃႈဝႃႈ ၶႃႈၵေႃႈ မေႃၼႃႇၶႅၼ်ႇၼႃႇၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၵူၺ်းၵႃႈ ၼင်ႇဢၼ်ၶႃႈႁူႉ ဢၼ်ၶႃႈမေႃၼၼ်ႉၼႆၶႃႈၼေႃႈ တေဢဝ်မႃးၼႄဢူၺ်းၵေႃႉၶဝ်ၼႆၶႃႈၼေႃႈ၊ တေႁဵတ်းၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢူၺ်းၵေႃႉၶဝ် သင်ၸိူဝ်ႉဝႃႈ ၶႂ်ႈႁဵတ်းပဵၼ်ၶႂ်ႈမေႃၼႆၵေႃႈ တူၺ်းၸွမ်းၵၼ်လွႆးလွႆးၼႆၶႃႈၼေႃႈ။ ႁဝ်းၶႃႈႁဵတ်းၵႂႃႇၸွမ်းၵၼ်လွႆးလွႆးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁဝ်းၶႃႈတေႁဵတ်းၵႂႃႇၵွၼ်ႇပၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၼႆႉၵေႃႈ မႃးတီႈၼႆႈၶႃႈၼေႃႈ။ ဢၼ်ၼႆႉမၼ်းပဵၼ်တီႈလိူၵ်ႈၵႂၢမ်းၼႆၶႃႈၼေႃႈ။ ႁဝ်းၶႃႈတေလိူၵ်ႈၵႂၢမ်းၸိူင်ႉႁိုဝ်ၵေႃႈလႆႈၼႆ ၼႆႉၵေႃႈပဵၼ်တီႈလိူၵ်ႈၵႂၢမ်းၼႆၶႃႈၼေႃႈ။ ယူႇတီႈႁဝ်းၶႃႈၵဵပ်းၼႆၶႃႈၼေႃႈ။ ၼႆႉၶဝ်ၵေႃႈ ပေႃးဝႃႈလိူၵ်ႈဢဝ်ၼႆၵေႃႈ ဢူၺ်းၵေႃႉၶဝ်ၼႆႉ ပတ်းၼႃႈမႃးၼႆၶႃႈၼေႃႈ။ ပတ်းၼႃႈႁႂ်ႈၼႆၶႃႈၼေႃႈ။ ၸၢင်ႈၶႃႈၼႆၶႃႈ ၼႆၶႃႈ။ ႁဝ်းၶႃႈပတ်းပႅတ်ႈႁႂ်ႈၼႆၶႃႈၼေႃႈ။ ပတ်းမႃးႁႂ်ႈမၼ်းပေႃးမႃးထိုင်ၼႃႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈၼႃႈၼႆႉယဝ်ႉၼႆ ပေႃးဝႃႈလႆႈၼႃႈၼိုင်ႈယဝ်ႉၼႆ ႁႂ်ႈဢူၺ်းၵေႃႉၶဝ်ၼႆႉ ၶဝ်ႈမႃးတီႈၼႆႈၵူၺ်းၶႃႈ။ ႁဝ်းၶႃႈမႃးပွႆႇတူၺ်းၶႃႈၼေႃႈ။ ႁဝ်းၶႃႈ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်ၼႆႉ ၶဝ်ႈတီႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ မၼ်းတေပဵၼ်ၼႆဝႆႉၼႆၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈမၢႆတၢင်းတႂ်ႈၼႆႉၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ်ၼႆႉ မႃးၼဵၵ်းပၼ်တုမ်ႇၼႆႉၶႃႈၼေႃႈ။ ႁႂ်ႈမၼ်းယၢႆႉၶိုၼ်ႈမႃး ႁႂ်ႈမၼ်းၶၢႆႉၶိုၼ်ႈၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးၼဵၵ်းၶႃႈ ၶၢႆႉၶိုၼ်ႈမႃးၼႆၶႃႈၼေႃႈ။ မၼ်းတေႁၼ်လီၼႆၶႃႈၼေႃႈ။ ၼႆၶႃႈ ပေႃးဝႃႈလႆႈၸိူင်ႉၼႆယဝ်ႉၼႆ ႁႂ်ႈဢူၺ်းၵေႃႉၶဝ်မႃးတီႈ ၼႆၶႃႈၼေႃႈ။ ၼင်ႇႁိုဝ်ဢူၺ်းၵေႃႉၶဝ်တေဢမ်ႇၵၢင်ႈၼႆၶႃႈ တီႈၼႆႈသွင်ထႅဝ်ၼႆၶႃႈၼေႃႈ။ သွင်ထႅဝ်ၼႆၶႃႈ ဢူၺ်းၵေႃႉၶဝ်တူၺ်းလီလီၶႃႈၼေႃႈ။ ပေႃးဝႃႈႁဝ်းၶၢႆႉၶိုၼ်ႈမႃးယဝ်ႉ ဢမ်ႇၶၢႆႉၵေႃႈ မိူၼ်ၼၼ်ၵူၺ်းၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းၵႂႃႇတီႈထႅဝ်ၼႂ်းၵၢင်ၼႆၶႃႈၼေႃႈ။ ထႅဝ်ၼႂ်းၵၢင်ၼႆၶႃႈ မၼ်းၼႆႉၵေႃႈတေမိူၼ်ၵၼ်ၵူၺ်းၼႆၶႃႈၼေႃႈ။ ပေႃးယဝ်ႉ ႁႂ်ႈဢူၺ်းၵေႃႉၶဝ်တူၺ်းတီႈဢၼ်ပဵၼ်ၼႆၶႃႈၼေႃႈ။ ၵမ်းၶႃႈ တီႈဢၼ်ၼဵၵ်းဝႆႉၼႆၶႃႈၼေႃႈ။ တီႈဢၼ်ၶဝ်ၼဵၵ်းထုၵ်ႇဝႆႉၼႆၶႃႈ။ ၼႆၶႃႈ ႁဝ်းၶႃႈၶိုၼ်းမႃးၼဵၵ်းပႅတ်ႈႁႂ်ႈၼႆၶႃႈၼေႃႈ။ ထႅဝ်တၢင်းတႂ်ႈၼႆႉၵေႃႈ မႃးၼဵၵ်းပႅတ်ႈႁႂ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်ႈမႃးတၢင်းၼိူဝ်ၼႆၶႃႈၼေႃႈ။ ဢၼ်ပဵၼ်တီႈ 200 ဢၼ်ၼႆႉၵေႃႈ 200 ဢၼ်ၼႆႉၵေႃႈ 200 ၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈသၢဝ်းၼႆႉၶႃႈၼေႃႈ။ သၢဝ်းၼႆႉ ႁဝ်းၶႃႈဢဝ်ပဵၼ်မွၵ်ႈ 6 ၼႆၶႃႈၼေႃႈ။ တၢင်းၼႆႉၵေႃႈပဵၼ် 30 ၼႆၸႂ်ႈၶႃႈၼေႃႈ။ ႁဝ်းၶႃႈဢဝ်ပဵၼ်မွၵ်ႈ 6 ၼႆၶႃႈ။ ႁဵတ်းႁႂ်ႈမၼ်းမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈလႆလူင်းမႃးၶႃႈၼေႃႈ။ တီႈဢၼ်ၼႆႉၼႆႉ ၶိုဝ်းမၼ်းပဵၼ် ၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးလႆႈၸိူင်ႉၼႆယဝ်ႉ တီႈၼႆႈၶႃႈၼေႃႈ ႁဝ်းၶႃႈမႃးႁဵတ်းပဵၼ် ၼႆၵေႃႈလႆႈၼႆၶႃႈၼေႃႈ။ ၼႆၶႃႈ ၶႃႈတေမႃးပဵၼ်ၼမ်ႇပၢတ်ႈ 3 ၼႆၶႃႈၼေႃႈ။ ၶႃႈတေမႃးႁဵတ်းၼႄၵေႃႈ ၶႃႈလႆႈပဵၼ်ၼမ်ႇပၢတ်ႈ 3 ၼႆၶႃႈ။ ၼႆၶႃႈၼေႃႈ ၶႃႈတေသႂ်ႇ ၼႆၶႃႈ။ ယဝ်ႉၵေႃႈ တီႈၼႆႈၶႃႈၼေႃႈ ႁဝ်းၶႃႈမႃးႁဵတ်းပဵၼ်ၼမ်ႇပၢတ်ႈ 3 ၶႃႈ။ ၼႆၶႃႈ တီႈမိူၼ်ၵၼ်ယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈ။ ၼႆၶႃႈၼေႃႈ။ ဢေႃႈၶႃႈ မၼ်းတေပိူင်ႈတီႈလႂ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈတၢင်းၼိူဝ်ၼႆၶႃႈၼေႃႈ။ ဢၼ်တီႈမၼ်းပိူင်ႈၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ မႃးလိူၵ်ႈတၢင်းၼိူဝ်ၼႆႉ ၶိုဝ်းမၼ်းပဵၼ်ၼမ်ႇပၢတ်ႈ 2 ၼမ်ႇပၢတ်ႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈပဵၼ်ထႅဝ်ၼႆႉၶႃႈၼေႃႈ။ SPECTRUM ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈတူဝ်ၼႆႉ မၼ်းၵေႃႈၶိုၼ်းလိူၵ်ႈၵၼ် ႁႂ်ႈမၼ်းသုင်ဢိတ်းၼိုင်ႈၶႃႈၼေႃႈ။ လိူၵ်ႈမွၵ်ႈ 15 ၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ထႅဝ်တၢင်းတႂ်ႈမၼ်းၼႆႉ ႁဝ်းၶႃႈမႃးလိူၵ်ႈပၼ် ႁႂ်ႈမၼ်းပဵၼ်တီႈ 6 ၼႆၶႃႈၼေႃႈ။ လိူၵ်ႈပၼ် 20 ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈပၼ် 20 ၵေႃႈလႆႈၼႆၶႃႈ။ ၼႆၶႃႈ။ ပေႃးယဝ်ႉၵေႃႈ ထႅဝ် ဢၼ်ၼႆႉမၼ်း ဢၼ်ၼႆႉတီႈလိူၵ်ႈသီမၼ်းၼႆၶႃႈၼေႃႈ။ ႁဝ်းၶႃႈတေဢမ်ႇလိူၵ်ႈယဝ်ႉ ၶႃႈတေဢဝ်သီၼႆႉၼႆၶႃႈၼေႃႈ။ ပေႃးယဝ်ႉ ထႅဝ်တၢင်းတႂ်ႈသုတ်း တီႈပဵၼ် 2 ၼႆၶႃႈၼေႃႈ။ ႁဝ်းၶႃႈမႃးၶၢႆႉၶိုၼ်ႈ ႁႂ်ႈမၼ်းပဵၼ် 6 ၵေႃႈလႆႈၶႃႈၼေႃႈ။ တၢင်းတႂ်ႈၼႆႉၵေႃႈ ၶိုၼ်ႈမၼ်းပဵၼ် 6 ၶႃႈ။ ႁဝ်းၶႃႈတေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ ၶႃႈတေၶၢႆႉၼႆႉမႃးဝႆႉတၢင်းတႂ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၶႅပ်းႁၢင်ႈတၢင်းလင်မၼ်းၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ႁဝ်းၶႃႈတေမႃးသႂ်ႇၼႆၶႃႈၼေႃႈ။ မႃးၼဵၵ်းပၼ်ထႅဝ်ၼမ်ႇပႃႇ 2 ၼႆႉၶႃႈၼေႃႈ။ ထႅဝ်ၼမ်ႇပႃႇ 2 ၼႆႉယဝ်ႉၵေႃႈ ၶဝ်ႈၵႂႃႇတီႈၼႂ်းၶွင်ႉဢၼ်ႁၢမ်းပဝ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ် ၶႅပ်းႁၢင်ႈႁဝ်းၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇၶႃႈၼႆႉၶႃႈၼေႃႈ။ ၶႃႈလိူၵ်ႈယဝ်ႉ မၼ်းပႆႇႁၼ်ၼႆၶႃႈၼေႃႈ။ ပေႃးမၼ်းပႆႇႁၼ်ၼႆၵေႃႈ ၶဝ်ႈၼႆႉ မႃးတီႈၶွင်ႉၼမ်ႇပႃႇ 3 ၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ မႃးတီႈဢၼ်လပ်းသိင်ႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးၸၼ်ၼႆႉၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ၼႆႉၶႃႈလႄႈၼႃႇ မၼ်းတေ ယဝ်ႉၵေႃႈ ႁိုဝ်ၵေႃႈ ၶဝ်ၼႆႉမႃးတီႈၼႆႈၶိုၼ်းၼႆႉၶႃႈၼေႃႈ။ မႃးတီႈၼႆႈၶိုၼ်းႁေ ယဝ်ႉၵေႃႈ ထႅဝ်ၼမ်ႇပႃႇ 2 ၶႃႈ။ ယဝ်ႉၵေႃႈ ၼဵၵ်းပႅတ်ႈတၢင်းတႂ်ႈၶႃႈၼေႃႈ။ ယဝ်ႉၵေႃႈ ၶိုၼ်းၼဵၵ်းတၢင်းၼိူဝ်ၶႃႈ။ ၼႆႉၶႃႈ တေလႆႈယဝ်ႉၶႃႈၼေႃႈ။ ၼႆႉၶႃႈ ဢဝ်ၶႃႈ ၼဵၵ်းပႅတ်ႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ဢဝ်ၶႃႈ တေလႆႈၸိူင်ႉၼႆၼႃႇ။ ပေႃးဝႃႈလႆႈၸိူင်ႉၼႆယဝ်ႉၼႆၵေႃႈ ပေႃးၶႃႈၶႂ်ႈဢဝ်ဢွၵ်ႇၼႆၶႃႈၼေႃႈ ႁဝ်းၶႃႈၶိုၼ်းမႃးၼဵၵ်းတီႈၼႆႈၼႆၶႃႈၼေႃႈ။ ဢဝ်ၶႃႈ မိူၼ်ၼင်ႇၶႃႈၼႆႉ ၶႃႈတေဢဝ်ဢၼ်ၼႆႉယဝ်ႉၼႆၶႃႈၼေႃႈ။ ၶႅပ်းႁၢင်ႈဢၼ်ႁဝ်းၶႃႈသႂ်ႇတၢင်းလင်ၵေႃႈ တေဢဝ်ဢၼ်ၼႆႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼၼ်ႉၵေႃႈ ႁဝ်းၶႃႈၶႂ်ႈလၢႆႈသီၶႅပ်းႁၢင်ႈမၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဢၼ်ၼႆႉၶႃႈၼေႃႈ။ မိူၼ်ၼင်ႇၶႅပ်းႁၢင်ႈမၼ်းၼႆႉ ႁဝ်းၶႃႈမႃးတီႈၼမ်ႇပႃႇ 3 ၼႆႉမိူဝ်ႈလဵဝ်ၶႃႈၼေႃႈ။ ႁဝ်းၶႃႈမႃးသႂ်ႇပၼ်သီသင်ဢိတ်းၼႆၶႃႈၼေႃႈ။ မၼ်းတေဢွၵ်ႇသီသင်ဢိတ်းၼႆၶႃႈၼေႃႈ။ ၼႆႉၶႃႈ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈဢဝ်ဢွၵ်ႇယဝ်ႉၼႆၵေႃႈ ႁဝ်းၶႃႈမႃးၼဵၵ်းတီႈၼႆႈၶႃႈ။ ၼဵၵ်းတီႈၼႆႈယဝ်ႉၵေႃႈ ႁဝ်းၶႃႈမႃးလိူၵ်ႈဢၼ်ၼႆႉၶႃႈၼေႃႈ။ ပေႃးလိူၵ်ႈယဝ်ႉ ႁဝ်းၶႃႈမႃးလိူၵ်ႈပၼ်ဢၼ်ၼႆႉၶႃႈ ထႅဝ်ၼႂ်းၵၢင်ၶႃႈၼေႃႈ 180 30 ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးၼဵၵ်းဢၼ်ၼႆႉၶႃႈ ယၢင်ႇၶႃႈၼေႃႈ။ ပေႃးၶႃႈၼဵၵ်းယဝ်ႉ ႁဝ်းၶႃႈတေလႆႈပႂ်ႉၼႆၶႃႈ။ ႁဝ်းၵေႃႈပႂ်ႉလၢတ်ႈတေႃႇႁႂ်ႈမၼ်းပေႃးယဝ်ႉၼႆၶႃႈၼေႃႈ။ ပေႃးမၼ်းယဝ်ႉၼႆၵေႃႈ တေၵႂႃႇမႃးယဝ်ႉၼႂ်းၶိူင်ႈၾူၼ်းၵေႃႈၶႃႈၼႆၶႃႈၼေႃႈ။ ပေႃးၶႃႈၼႆၵေႃႈ ပေႃးဝႃႈမၼ်းယဝ်ႉ တေမႃးမီးတီႈၼႂ်းၶိူင်ႈၾူၼ်းၶႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶိူင်ႈၾူၼ်းၵေႃႈ ၶႃႈတေၵႂႃႇၼႆၼႃႇ။